မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ၸၼ်ႇၼဝႃႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်း ငဝ်းလၢႆးၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၶိုတ်းတၼ်း ငဝ်းလၢႆးပၢင်တိုၵ်း တီႈၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ထွမ်ႇငိၼ်းတူၺ်း ၶၢဝ်ႇငၢဝ်းသိုၵ်းပွင်းၸု လေႃႇတိုၵ်း RCSS တီႈၼိူဝ်သဵၼ်ႈတၢင်းလူင် ၼႂ်းဝူင်ႈၵၢင်သီႇပေႃႉ ၵျွၵ်ႉမႄး ႁိမ်းဝၢၼ်ႈၼွင်ဢၢင်း။ ဝၼ်းထီႉ 14 လိူၼ်ၸၼ်ႇၼဝႃႇရီႇ ပီ 2022 မိူဝ်ႈၼႆႉ ယၢမ်းၵၢင်ၼႂ်ၸဝ်ႉ 7 မူင်းၼႆႉ ၶၢဝ်းယၢမ်းမိူင်းတႆးၼၼ်ႉ သိုၵ်းဢူၺ်းလီ ဢၼ်မီး SSPP ႁူမ်ႈတင်း TNLA လေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈၼွင်ဢၢင်း ဢိူင်ႇၼမ်ႉသိမ်ႇ ၸႄႈဝဵင်းသီႇပေႃႉ ဢၼ်မီးၼိူဝ်သဵၼ်ႈတၢင်းလူင် ၼႂ်းၵႄႈသီႇပေႃႉ ၵျွၵ်ႉမႄး ယၢမ်းၼႆႉ ယၢမ်းမိူဝ်ႈၵၢင်ဝၼ်း 9 မူင်း တိုၵ်ႉမႅၼ်ႈၽွင်းမၼ်း ဝႃႈၼႆၶႃႈၼေႃႈ။ ဝၼ်းထီႉ 13 လိူၼ်ၸၼ်ႇၼဝႃႇရီႇ ပီ 2022 ယၢမ်းၵၢင်ၼႂ် 7 မူင်းပၢႆၼၼ်ႉၵူၺ်းၼင်ႇၵဝ်ႇၵေႃႈ သိုၵ်းဢူၺ်းလီ ဢၼ်မီး SSPP ႁူမ်ႈတင်း TNLA လေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈၼႃးၶေႃ ၸႄႈဝဵင်းၵျွၵ်ႉမႄး ဢၼ်မီးၼိူဝ်သဵၼ်ႈတၢင်းလူင် ၼႂ်းၵႄႈသီႇပေႃႉ ၵျွၵ်ႉမႄး ႁၢဝ်ႈႁႅင်းဝႆႉၼႆယဝ်ႉ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇ ယၢမ်းဝၢႆးဝၼ်းၼၼ်ႉ သိုၵ်းဢူၺ်းလီ သိုၵ်းပွင်းၸု ဢၼ်သိုၵ်းဝၢၼ်ႈႁႆးဢွၼ်ႁူဝ်ၼၼ်ႉ ၶီႇၵႃးၵရွင်းသၢမ်လမ်း ႁႅင်းသိုၵ်းမွၵ်ႈ 100 လုၵ်ႈ တင်းၸႄႈၶၼ်ၼႃးလိၼ်း လူင်းၵႂႃႇထႅမ်ႁႅင်းၶဝ် တၢင်းပွတ်းထုင်ႉၼမ်ႉသိမ်ႇ ၼွင်ဢၢင်း ဢၼ်မီးၼိူဝ်သဵၼ်ႈတၢင်းလူင် ၼႂ်းဝူင်ႈၵၢင်သီႇပေႃႉ ၵျွၵ်ႉမႄး ဝႃႈၼႆ။ ၼႂ်းထုင်ႉၼမ်ႉသိမ်ႇၼႆႉ မိူဝ်ႈဝၼ်းထီႉ 6 လိူၼ်ၸၼ်ႇၼဝႃႇရီႇ ပီ 2022 ၼၼ်ႉ သိုၵ်းပွင်းၸု ဢဝ်ႁႅင်းသိုၵ်းတင်းၼမ်သေ ၸွပ်ႇသွၵ်ႈ တေႃႇႁႃ သၢႆသိုၵ်း RCSS သေ လုၵ်ႉတၢင်းၶူဝ်ယၢဝ်းမႃးသၢႆၼိုင်ႈ ထႅင်ႈၸုမ်းၼိုင်ႈ တင်းလုၵ်ႉတၢင်းဢူမ်မူႉ ၼမ်ႉလိၼ်း ၵွင်းလၢင်း လူင်းမႃးယူႇဝႆႉၸွမ်း ၼႂ်းဝၢၼ်ႈထုင်ႉၼမ်ႉသိမ်ႇ ဢၼ်မီးၼိူဝ်သဵၼ်ႈတၢင်းလူင် ၼႂ်းဝူင်ႈၵၢင်သီႇပေႃႉ ၵျွၵ်ႉမႄးသေ မိူဝ်ႈဝၼ်းထီႉ 8 ထိုင်ဝၼ်းထီႉ 9 လိူၼ်ၸၼ်ႇၼဝႃႇရီႇ ပီ 2022 ၼၼ်ႉ မႃးတေႃႇထိုင်ဝၼ်းထီႉ 14 လိူၼ်ၸၼ်ႇၼဝႃႇရီႇ ပီ 2022 ၼႂ်းဝၼ်းမိူဝ်ႈၼႆႉ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်မႃး လၢႆပွၵ်ႈလၢႆၵမ်းသေ ႁဵတ်းႁႂ်ႈၵူၼ်းမိူင်း ၼႂ်းထုင်ႉၼမ်ႉသိမ်ႇ လၢႆဝၢၼ်ႈ လႆႈဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်းသိုၵ်းသိူဝ် ၼပ်ႉႁူဝ်ပၢၵ်ႇမၼ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ် ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းလွင်ႈ ၵူၼ်းပၢႆႈၽေးသိုၵ်း ဝဵင်းပၢင်လွင်း လူဝ်ႇၶဝ်ႈၼမ်ႉတၢင်းၵိၼ် လႄႈ ၽႃႈႁူမ်ႇၶူဝ်းၼွၼ်း။ ၵူၼ်းပၢႆႈၽေးသိုၵ်း တီႈဝဵင်းပၢင်လွင်း ႁူဝ်ၵူၼ်းမွၵ်ႈ 1000 လူဝ်ႇတၢင်းၸွႆႈထႅမ် လွင်ႈၶဝ်ႈၼမ်ႉတၢင်းၵိၼ် ၽႃႈႁူမ်ႇၶူဝ်းၼွၼ်း လႄႈ ယႃႈယႃ ၸိူဝ်းၼႆႉ ဝႃႈၼႆ။ ၵူၼ်းမိူင်းယၢင်းလႅင် ၸိူဝ်းပၢႆႈၽေးသိုၵ်း ႁွတ်ႈထိုင်မႃးတီႈ ဝတ်ႉၼွင်ယႃး ၼွင်တႃး ၼႂ်းၸႄႈဝဵင်းပၢင်လွင်း ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း ႁူဝ်ၵူၼ်းမွၵ်ႈ 1000 ၵေႃႉ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ယႃႈယႃ ၽႃႈႁူမ်ႇၶူဝ်းၼွၼ်း ၶူဝ်းဢုၼ်ႇ ၼမ်ႉၸႂ်ႉၼမ်ႉၵိၼ် လႄႈ ၾႆးၾႃႉ ၸိူဝ်းၼႆႉ ဝႃႈၼႆ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈဝဵင်းပၢင်လွင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ယွၼ်ႉဝႃႈပဵၼ်ၶၢဝ်းၵတ်းလႄႈ လူဝ်ႇၽႃႈႁူမ်ႇၶူဝ်းၼွၼ်း ဢၼ်ဢုၼ်ႇဢုၼ်ႇ ၽိုၼ်းထၢၼ်ႇတႃႇသႂ်ႇၾႆး ၸိူဝ်းၼႆႉ ယွၼ်ႉၵတ်းႁႅင်းသေ မၢင်ၵေႃႉ ဢႆပဵၼ်ဝတ်းၼၢဝ် ဢမ်ႇယူႇလီ ၸိူဝ်းၼႆႉၵေႃႈမီး ဝႃႈၼႆ။ ယၢမ်းလဵဝ် ၼႂ်းၸႄႈဝဵင်းပၢင်လွင်းၼႆႉ မီးၵူၼ်းပၢႆႈၽေးသိုၵ်း တိူဝ်းၼမ်ၶိုၼ်ႈမႃးဝႆႉလႄႈ ၵွပ်ႈၼႆ တေလႆႈႁၢင်ႈႁႅၼ်းတိူဝ်းဢွင်ႈတီႈမႂ်ႇ တႃႇဝႆႉၵူၼ်းပၢႆႈၽေး မႃးသွၼ်ႈယူႇဝႆႉထႅင်ႈ ဝႃႈၼႆ။ မိူဝ်ႈတႄႇမၼ်းတႄႉ ႁဝ်းၶႃႈလမ်းဝႆႉ ႁၢင်ႈႁႅၼ်းဝႆႉ တႃႇၵူၼ်းပၢႆႈၽေး မွၵ်ႈ 500 ၵႃႈၼႆႉၵူၺ်း။ ၵူၺ်းၵႃႈ ၵူၼ်းပၢႆႈၽေးသမ်ႉ တိူဝ်းၼမ်မႃးလႄႈ ႁဝ်းၶႃႈလႆႈဢွၼ်ၵၼ် ႁၢင်ႈႁႅၼ်းဢွင်ႈတီႈမႂ်ႇထႅင်ႈ ၼႂ်းဝဵင်းမိူၼ်ၼင်ႇ ႁူင်းသဝ်း ပေႃႇတႃႇဢသွင်ႇ ႁူင်းၵၢၼ်ဢသွင်ႇ ဢသၢၵ်ႈဢဢူင်ႇ ၸိူဝ်းၼႆႉဝႆႉထႅင်ႈယဝ်ႉ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း သိုပ်ႇလၢတ်ႈၼႄၼင်ႇၼႆ။ သိုၵ်းမၢၼ်ႈတိုၵ်ႉဢဝ်ၶိူင်ႈမိၼ်ယိုဝ်းသိုၵ်းသေ ပိုတ်းယိုဝ်းသိုၵ်းၵူၼ်းၼုမ်ႇယူႇတိၵ်းတိၵ်းလႄႈ ၵူၼ်းမိူင်းယၢင်းလႅင် ပၢႆႈၽေးသိုၵ်းမႃးမိူင်းတႆးၵေႃႈ မီးယူႇၵူႈဝၼ်း မႃးသွၼ်ႈယူႇသဝ်း ၼႂ်းၸႄႈဝဵင်းပၢင်လွင်း ဢွင်ႇပၢၼ်း ပၢင်တြႃး ၵၢတ်ႇလေႃႉ တူၼ်ႈတီး ယွင်ႁူၺ်ႈ ႁူဝ်ပူင်း သီႇသႅင်ႇ ၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ႁၢမ်ႈႁႄႉႁၢမ်ႈ ၸုမ်းပရႁိတ ၵႂႃႇၸွႆႈၵူၼ်းပၢႆႈၽေးပၢင်တိုၵ်း။ ဢေႃႈၶႃႈ ၼႆႉၵေႃႈပဵၼ်ၸုမ်းသိုၵ်းလႂ် ပဵၼ်ၸုမ်းသိုၵ်းတႆးႁဝ်းၼင်ႇၵၼ်ၵူၺ်းၶႃႈယဝ်ႉၼေႃႈ ဢၼ်တေႁၢမ်ႈၸိူင်ႉၼႆၼေႃႈ။ ၸုမ်းပရႁိတ လၢႆလၢႆၸုမ်း ၼႂ်းၸိုင်ႈတႆးပွတ်းႁွင်ႇ လႄႈ တင်းပွတ်းၸၢၼ်း ထုၵ်ႇၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ၼႄဝႃႈ ဢဝ်ၶူဝ်းၶွင်ၵႂႃႇၸွႆႈၸုမ်းသိုၵ်းၾၢႆႇၼႆႉၾၢႆႇၼၼ်ႉ ႁဵတ်းၼႆသေ ႁႄႉႁၢမ်ႈၶတ်းၶႂၢင် ဢမ်ႇပၼ်ၵႂႃႇၸွႆႈထႅမ်ၵူၼ်းပၢႆႈၽေး ဝႃႈၼႆ။ ၸုမ်းပရႁိတ ဢၼ်လုၵ်ႉတၢင်းလၢႆးၶႃႈ မိူင်းၵိုင် ၵႂႃႇၸွႆႈၵူၼ်းၺႃးၽေးသိုၵ်း ၼႂ်းပိုၼ်ႉတီႈ ဢၼ်ပဵၼ်ယူႇတၢင်းၸဵင်ႇႁွင်ႇဝၼ်းဢွၵ်ႇ မိူင်းၵိုင်၊ ၸုမ်းဢၼ်လုၵ်ႉတၢင်းထုင်ႉမၢဝ်းႁႃ လူင်းမႃးၸွႆႈတၢင်းသီႇပေႃႉ ၵျွၵ်ႉမႄး ၸိူဝ်းၼႆႉ ႁူပ်ႉတၢင်းယၢပ်ႇ ဝႃႈၼႆၶႃႈ။ ပိူၼ်ႈတႄႉ ႁႃငိုၼ်းၼွၵ်ႈမိူင်းသေ မႃးၸွႆႈၶိူဝ်းပိူၼ်ႈၶိုၼ်း၊ ႁဝ်းၼႆႉသမ်ႉ ၸူၵ်းၼႂ်းထူင်တႆးႁဝ်းသေ ၵႂႃႇႁႃၸွႆႈၵၼ်၊ ႁဝ်းၼင်ႇၵၼ်သမ်ႉ တိုၵ်ႉမႃးႁႄႉႁၢမ်ႈၵၼ်ၶိုၼ်းထႅင်ႈ။ ၸုမ်းၼိုင်ႈၵေႃႈ ၼႄးဢဝ်ၵႂႃႇၸွႆႈထႅင်ႈၽၢႆႇၼိုင်ႈသေ ႁႄႉႁၢမ်ႈႁဝ်းၶႃႈတင်းသွင်ၽၢႆႇယဝ်ႉၶႃႈ ဝႃႈၼႆ။ ဢၼ်ၺႃးႁႄႉႁၢမ်ႈၼၼ်ႉ ဢမ်ႇၵွမ်ႉၵႃႈၸုမ်းပရႁိတ ပႃးၸဵမ်ၸုမ်းသင်ႇၶၸဝ်ႈ ၸုမ်းၵူၼ်းၼုမ်ႇၸိူဝ်းၼႆႉ ဝႃႈၼႆ။ ၵႃႈၵွၼ်ႇပူၼ်ႉမႃး ၵူၼ်းတၢင်းၼမ်ႉၶမ်း မူႇၸေႊ ထုင်ႉမၢဝ်း ၵဵပ်းၶူဝ်းၶွင် ၽႃႈႁူမ်ႇၶူဝ်းၼွၼ်း ၶွင်ၵိၼ်ၶွင်ယမ်ႉ ဢဝ်လူင်းၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း တင်းသီႇပေႃႉၵျွၵ်ႉမႄး။ ၽၢႆႇၼိုင်ႈသမ်ႉဝႃႈ လႆႈၶၢဝ်ႇဢဝ်ၵႂႃႇၸွႆႈထႅမ်ၽၢႆႇၼိုင်ႈ။ ၵူၼ်းတၢင်းပၢင်လူင်လၢႆးၶႃႈ မိူင်းၵိုင် ၶိုင်ဢဝ်တၢင်းၵိၼ်တၢင်းယမ်ႉ ၽႃႈႁူမ်ႇၶူဝ်းၼွၼ်း ၵႂႃႇၸွႆႈၵူၼ်းပၢႆႈၽေးၼၼ်ႉၵေႃႈ ထုၵ်ႇၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ႁႄႉႁၢမ်ႈဢမ်ႇပၼ်ဢဝ်ၵႂႃႇ ႁႂ်ႈပၼ်တီႈၶဝ်ဝႆႉ ဢမ်ႇပၼ်ၵႂႃႇႁူပ်ႉၵူၼ်းပၢႆႈၽေးသေ ႁႂ်ႈလႆႈၸွႆႈထႅမ်ၵမ်းသိုဝ်ႈ ၸိူဝ်းၼႆႉ မီးမႃးၶိုၵ်ႉၶိုၵ်ႉယႂ်ႇယႂ်ႇ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပၼ်ႁႃလွင်ႈတႆးႁဝ်း ပၼ်ႁႃလွင်ႈတပ်ႉသိုၵ်းတႆးႁဝ်း တိုၵ်းတေႃးၵၼ်ႁေ ၽၢႆႇၼိုင်ႈၵေႃႈၼႄးၽၢႆႇၼိုင်ႈ ၽၢႆႇၼိုင်ႈၵေႃႈၼႄးၽၢႆႇၼိုင်ႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းထႅင်ႈၶေႃႈၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၶေႃႈၶၢဝ်ႇၼႆႉတႄႉၵေႃႈ ဝူင်ႈၼႆႉ တေၸၢင်ႈမီးၾူၼ်တူၵ်းမၢင်ပိုၼ်ႉတီႈ တီႈၼႂ်းမိူင်းတႆးၼႆႉၶႃႈၼေႃႈ။ ယွၼ်ႉၼႃႈၼမ်ႉပၢင်ႇလၢႆႇပၢင်းၵလႃး ၽၢႆႇပၢင်းၵလႃးၵေႃႈ မီးၾၢင်ႉငိုပ်ႈ မိုတ်ႈမူဝ်းဝႆႉလႄႈ လၢမ်းၶၢတ်ႈဝႃႈ ၼႂ်းဝူင်ႈၼႆႉ တေၸၢင်ႈမီးၾူၼ်တူၵ်းလၢႆလၢႆပိုၼ်ႉတီႈ ၼႂ်းမိူင်းႁူမ်ႈတုမ် ပႃးၸဵမ်ၼႂ်းမိူင်းတႆး ဝႃႈၼႆၶႃႈၼေႃႈ။ မိူဝ်ႈဝၼ်းထီႉ 13 လိူၼ်ၸၼ်ႇဝႃႇရီႇ ပီ 2022 လိူၼ်ၵမ်မႂ်ႇ 12 ၶမ်ႈ ပီတႆး 2116 ၼီႈၼႆႉ ႁွင်ႈၵၢၼ်ၾၢႆႇၾိင်ႈၾႃႉယႃႇသီႇ ပိုၼ်ၽၢဝ်ႇဝႆႉဝႃႈ ယွၼ်ႉၽၢႆႇၼႃႈၼမ်ႉပၢင်ႇလၢႆႇပၢင်းၵလႃး မီးၾၢင်ႉငိုပ်ႈတၼ်ဝႆႉသေ ၸၢင်ႈတေႁဵတ်းႁႂ်ႈၼႂ်းပိုၼ်ႉတီႈ တိူင်းၸႄႈၵႅင်း တိူင်းမၼ်းတလေး ဝဵင်းလိူဝ်ႇ တိူင်းပႃႇၵိူဝ် တိူင်းတႃႈၵုင်ႈ တိူင်းဢေႇရႃႇဝတီႇ လႄႈ မိူင်းတႆးၸိူဝ်းၼႆႉ ၾူၼ်တေၸၢင်ႈတူၵ်းပဵၼ်ပိုၼ်ႉတီႈ တႃႇၾူၼ်တေတူၵ်းယူႇၼႂ်းႁူဝ်ပၢၵ်ႇ 80% ၼႆယဝ်ႉ။ ႁႅင်းၾူၼ်တေၸၢင်ႈတူၵ်းၼႆႉ ယူႇၼႂ်းၵႄႈဝၼ်းထီႉ 14 ထိုင်ဝၼ်းထီႉ 17 လိူၼ်ၸၼ်ႇဝႃႇရီႇ ပီ 2022။ မၢင်ပိုၼ်ႉတီႈ ဢမ်ႇမီးၾူၼ်တူၵ်းသေတႃႉ တေၸၢင်ႈႁဵတ်းႁႂ်ႈမွၵ်ႇၵုမ်ႇသုမ်ႇႁႅင်း ႁႅင်းမႆႈလူတ်းယွမ်းလူင်းသေ တေႁဵတ်းႁႂ်ႈၵတ်းႁႅင်းလိူဝ် ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 14 လိူၼ်ၸၼ်ႇဝႃႇရီႇ ပီ 2022 ၸွမ်းၼင်ႇႁွင်ႈၵၢၼ်ၾိင်ႈၾႃႉယႃႇသီႇ ပိုၼ်ၽၢဝ်ႇဝႆႉၼၼ်ႉ ႁႅင်းမႆႈႁႅင်းၵတ်း ပွၼ်းတွၼ်ႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ယူႇၼႂ်းၵႄႈ 10 သႅၼ်ႇတီႇၵရီႇ ထိုင် 26 သႅၼ်ႇတီႇၵရီႇ ဝႃႈၼႆၶႃႈၼႃႇ။ ပွတ်းတွၼ်ႈၵဵင်းတုင် မိူင်းတႆးပွတ်းဢွၵ်ႇ ယူႇၼႂ်းၵႄႈ 9 သႅၼ်ႇတီႇၵရီႇ ထိုင် 25 သႅၼ်ႇတီႇၵရီႇ။ ပွတ်းတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ယူႇၼႂ်းၵႄႈ 11 သႅၼ်ႇတီႇၵရီႇ ထိုင် 22 သႅၼ်ႇတီႇၵရီႇ ဝႃႈၼႆၶႃႈၼေႃႈ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈၼေႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈပီႈၼွင်ႉၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ တိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။